ၵၢမ်ႇလီၵေႃႈ ၸင်ႇၽၢၼ်၊ ၵၢၼ်လီၵေႃႈ ၸင်ႇသုမ်း၊ ၵၢမ်ႇသုၼ်ႇမုၼ်ပၼ် ႁိုင်ႁိုင်ႁၼ်ယေႇပွၵ်ႈ။ ၵၢမ်ႇလီမီးၵမ်ႇႁႃ၊ ၼႃႈလီမီးၵမ်ႇၽုၼ်၊ ၵမ်ႇပိုင်ႈႁၢင်ႈၸႂ်ယႂ်ႇ သႂ်ႇသႂ်ႇဢဝ်ႁၢမ်ႈလၢႆ၊ ၵတ်ႉသင်တၢႆၵွပ်ႈၼၼ်ႉ၊ ၵတ်ႉၼမ်ႉတၢႆၵွပ်ႈၼမ်ႉ၊ ၵတ်ႉၽႆးတၢႆၵွပ်ႈၽႆး ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ၊ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၵူႈၸဝ်ႈၵူႈပႃး ဢမ်ႇဝႃႈၸဝ်ႈႁဝ်းၶႃႈ မီးတၢင်းၵဵဝ်ႇၸႃးၶိုင်ပွင် ပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ မိူင်းတႆးမိူင်းၶႄႇ ၼႄၸပ်းလႅၼ်လိၼ် တီႈလႂ်သေတႃႉၼႆၵေႃႈ ယွၼ်းၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်း လူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆ ပေႃးမၵ်ႉႁူဝ်ၸႂ် မၼေႃးၵၢမ်ႇ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင်မၵ်ႉႁူဝ်ၸႂ် လႆႈၸႃႇၵႃႇ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်း ၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းၽိတ်ႈၼင်ႇၼႆ လိူၼ် 4 မႂ်ႇၶိုၼ်ႈ 7 ၶမ်ႈ ၽိတ်ႈ 7 ၶမ်ႈ မိူဝ်ႈၼႆႉ ပေႃးပဵၼ်ဝၼ်းၽိတ်ႈၵေႃႈ တၵ်းတေလႆႈထွမ်ႇယိၼ်းသဵင်ၵွင်မွင်းတႆး ပၢႆးမွၼ်းလွင်ႈႁႆႈလွင်ႈတိုင်ႈ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ပိတ်ႉၸေးဢယေးယႂ်ႇ ၶွင်ၶိူဝ်းတႆး ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၸွမ်းၵၼ်ၶႃႈ။ ထွမ်ႇတဵဝ်းငဝ်ႈတေႃႇထိုင်ပၢႆ ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင် ထိုင်ၵူႈၸဝ်ႈၵူႈပႃးၶႃႈဢေႃႈ။ ပီႈၼွင်ႉဢမဵဝ်းႁဝ်းၶႃႈဢေႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉၼွင်ႉလႄႈ ပီႈၵေႃႈယဝ်ႉဢေႃႈ။ ၸိူဝ်းၸမ်ႉပႆႇလႆႈၼဵၵ်းတိတ်းတၢမ်း တၢင်းလႅင်းယူႇထုပ်ႉ တၢင်းလႅင်းၾဵတ်ႉပုၵ်ႉ တႆးထႆး 198 ၵေႃႈ ၸွမ်းၼဵၵ်းတိတ်းတၢမ်းဝႆႉ ၼင်ႇႁိုဝ်ႁဝ်းၶႃႈ တေလႆႈပဵၼ်ပုၼ်ႈၼိုင်ႈ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢင်းလုၵ်ႈလၢၼ် ယႃႇတိၵၢမ်ႇ ပီႈလႄႈၼွင်ႉၼွင်ႉလႄႈ ပီႈမိၵ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ်ပီႈၸေးဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေလႆႈယူႇလီ မၢၵ်ႈမီးၵႂႃႇၼႃႈ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ၼင်ႇႁိုဝ် ပီႈၼွင်ႉတႆး ယႂ်ႇယူႇလီ မၢၵ်ႈမီး ယဝ်ႉမဝ်းၵႃး တင်းၵဵဝ်ႇၸႃႇ တီႈတေႁဵတ်းႁႃလဵင်ႉတွင်ႉ တီႈတေႁဵတ်းႁၢင်ႈသၢင်ႈပွင် ၵေႃႇတင်ႈပုၵ်းတင်ႈဝႆႉ တၢင်းယူႇလီႁႂ်ႈၼမ် တၢင်းၵျၢင်ႉတၢင်းၵမ် ႁႂ်ႈၸိုဝ်ႈႁႂ်ႈၸႂ်ႈ မၼေႃးၵမ်ႇ ၵႃႇယ ဝၸီႇ မၼေႃးၵမ်ႇ ႁႂ်ႈမူတ်းႁႂ်ႈသႂ် ၸႂ်ႁႂ်ႈၸႅတ်ႈၸၢင်ႈ တၢင်းလႅင်းပၢင်ႇ ဢေႃးဝႃႇတတြႃး ၵဵဝ်ႇၸႃႇ ၽိတ်ႈပၢင်း ပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶဝ်ႈ ၶွင်တႄႉတႄႉ မႃးၵူဝ်းၵႆႇတႆႈ လႆႈသူးတွင်းတိူင်ႇ ဢထိထၢၼ်ႇ သၼ်ႇတႃႇ ၶၢင်ႇၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း ပၵ်းပိူင်ယိူင်းမၢႆ ၶျႃႉဝႆႉ ၸမ်ၵႆတၢၼ်ႇလိူဝ်သေတႃႉၼႆၵေႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈၸဵဝ်းၵႂႃႇႁွတ်ႈၵႂႃႇၽႅဝ်သေလႄႈ လႆႈလႅၵ်ႈလၢႆႈ ပိၼ်ႇလၢႆႈ ယုၵ်ႉယွင်ႈတၢင်းပဵၼ်ယူႇ တူဝ်ၸဝ်ႈၵဝ်ႇ ၼႂ်းပၢၼ်ၵူၼ်း ၸွႆႈၵၼ်ယုၵ်ႉယွင်ႈတၢင်းပဵၼ်ယူႇ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ၼႆၵေႃႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈယူႇယၢၼ်ၵႆ တၢင်းမိူၵ်ႈတၢင်းလိူင်ႇ ဢမ်ႇႁိူင်းဢမ်ႇၵိူင်း ဢမ်ႇၽိတ်းပိူင်ႈ ႁိူင်းၵိူင်းမၢႆမီႈဝၢၼ်ႈမိူင်း ဢမ်ႇႁိူင်းၵိူင်းၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵဵဝ်ႇၸႃႇပီႈၼွင်ႉတႆးၼၼ်ႉ ပဵၼ်ပုၼ်ႈၽွၼ်းလီ တႃႇတူဝ်ၸဝ်ႈၵဝ်ႇ တႃႇၼႃႈႁိူၼ်း တႃႇလုၵ်ႈတႃႇလၢင်း တႃႇႁဝ်းၶႃႈ တေႁဵတ်းႁၢင်ႈသၢင်ႈပွင် ၵေႃႇတင်ႈပုၵ်းတင်ႈဝႆႉ ပဵၼ်ပိတ်ႉၸေး ဢယေးယႂ်ႇ တေႃႇၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ်ၼမ်ၼမ် ၵူမ်ႈၵွမ်ႈၼမ်မႆႈ ႁူမ်ၸူမ်းႁပ်ႉတွၼ်ႈ တၢင်းလႅင်းယူႇထုပ်ႉပႃးၶႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ။ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်တီႈမွင်တၢင်း မိူၼ်ၼင်ႇတၢင်းၼႃႈၾဵတ်ႉပုၵ်ႉ တႆးထႆး 198 တႆးၵေႃႉတႆးသေ မၼ်းတဵမ် ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸွႆႈၵၼ်ၼဵၵ်းဝႆႉတီႈတိတ်းတၢမ်းဢေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈလႂ်လုၵ်ႈဢွၼ်ႇပျႃးၼႄပၼ်ယဝ်ႉၼႆၵေႃႈ ႁဝ်းတေလႆႈၸွႆႈၵၼ်သိုပ်ႇသၢၼ်တိုဝ်းၵၼ် ထွမ်ႇယိၼ်းၸွမ်းၵၼ် ၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ် ၵူႈမိူဝ်ႈၵူႈဝၼ်း ပီႈၼွင်ႉႁဝ်းၶႃႈၼေႃႈ။ ၵၼ်တေႃႇတေႃႇ မႄႈထဝ်ႈတီႈယူႇတၢင်းမိူင်းၽၢင် ပေႃႈလုင်းႁဝ်းၶႃႈ တီႈယူႇတၢင်းၽႃတႅၵ်ႇ ဢူဝ်ႈ မိူဝ်ႈဝႃး ဢမ်ႇတၼ်းလႆႈထွမ်ႇ ပေႃႈၸေးလေး ႁဵတ်းၵၢၼ်မႃးႁိူဝ်ႉၼႃႇ ဝတ်ႉထုငိုၼ်းလႆႈၵႃႈႁိုဝ်ၵေႃႈ ပၢင်ပွႆးပိၼ်ႇလၢႆႈသၢင်ႇၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈ မိူဝ်ႈဝၼ်းတၼင်းလႃႇ ဝၼ်းၸၼ် တီႈ 3 လိူၼ်မီးၼႃး လိူၼ် 4 မႂ်ႇၶိုၼ်ႈ 5 ၶမ်ႈၼၼ်ႉၶႃႈ။ ဢူဝ်ႈ ပီၼႆႉ လႆႈၼၢင်းပၢတ်ႈမႃးသီႇတူဝ် မီးတူင်ႇၺႃး ပီႈၼွင်ႉႁဝ်းၶႃႈ။ လႆႈၼၢင်းပၢတ်ႈ 1 မႃး ၼၢင်းပၢတ်ႈ 3 ၼၢင်းပၢတ်ႈ 4 ၼၢင်းပၢတ်ႈ 6 လႆႈၼၢင်းပၢတ်ႈမႃးသီႇတူဝ် ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝတ်ႉထုငိုၼ်းၵႃႈႁိုဝ် ႁၢင်ႈႁႅၼ်းၸႃႇဢုၵမ်ႇ တႅမ်ႈဝႆႉလႄႈ ၵမ်းတေသပ်းလႅင်းၼႄပၼ် ပီႈၼွင်ႉႁဝ်းၶႃႈ။ မိူၼ်ၼင်ႇ ပီႈၼွင်ႉတၢင်းမႄႈၸူဝ်ႈ သၼ်သၢႆး ၼွင်ႉယိင်းၼွင်ႉၸၢႆး တီႈယူႇတၢင်းလမ်းပုၼ်း ပီႈၼွင်ႉလူင်ဢလၢင်းထုၼ်း ၸိူဝ်းၸႃႉၽူဝ်ပိူၼ်ႈ မိူဝ်ႈတၢင်းယုမ်ႇ ပေႃႈၸေးလေး မေးႁဝ်းၸူဝ်းၵႂႃႇတိၵ်းတိၵ်းလႄႈ ၵႂႃႇသူင်ႇမၼ်း ပဵၼ်ဝႃႈမၼ်းလႆႈၸုၵ်းမႃး ပေႃႈၸေးလေး ဢူဝ်ႈ မိူဝ်ႈလဵဝ်ၵေႃႈ ပဵၼ်ဢၼ်မီးၼႃႈမီးတႃ မီးၵႃႈမီးၶၼ် မိူၼ်ၼင်ႇပိူၼ်ႈၼၼ်ႉလူး ပီႈၼွင်ႉႁဝ်းၶႃႈ။ ၸူမ်းၸွမ်း ပီႈၼွင်ႉမိူင်းငၢႆးပႃး ပီႈၼွင်ႉၵဵင်းလၢဝ် ပီႈၼွင်ႉႁဝ်းၶႃႈ ပီႈၼွင်ႉဝဵင်းႁႅင် ပီႈၼွင်ႉပဵင်းလူင်မိူင်းပၢႆး ပီႈၼွင်ႉမႄႈႁွင်ႈသွၼ်ပႃး ပီႈၼွင်ႉတၢင်းလမ်းပၢင်း ပီႈၼွင်ႉတၢင်းမႄႈသူၺ် ပီႈၼွင်ႉသူၼ်ၼဵင်ႈ ပီႈၼွင်ႉသူၼ်ၵႃႇၽီႇ ပီႈၼွင်ႉႁဝ်းၶႃႈၼေႃႈ ယူႇတၢင်းလႂ်ၼၼ်ႉဝႃႈဝႃႈ ၸူမ်းဢဝ် ပီႈၼွင်ႉတႆးႁဝ်း မေႃၶိုင်ပွင် မီးတၢင်းႁတ်းႁၢၼ် ႁူႉၸၵ်းလွၵ်းလၢႆး လွၵ်းလဵၼ်း လွၵ်းလႅတ်းပိူၼ်ႈၼင်ႇၼႆၵေႃႈ ပဵၼ်ဢၼ်ၸူမ်းသိူဝ်းၸွမ်း ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈၵၼ်ၵႂႃႇၼႃႈ။ ၶႅၼ်းတေႃႈ ပီႈၼွင်ႉႁဝ်းၶႃႈၼေႃႈ ယႃႇပေဝၢႆႇၶဝ်ႈႁႃ တီႈမၼ်းပဵၼ်ပၢင်တေႃႇပၢင်လွင်း တီႈမၼ်းၽိတ်းပိူင်ႈႁိူင်းၵိူင်းမၢႆမီႈဝၢၼ်ႈမိူင်း ႁဝ်းၵေႃႈတေယူႇၸွမ်းၵၼ်ၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်။ ၵူၺ်းၼႃႇဝႃႈ ပေႃးဢဝ်လေႃးၽ တၼ်ႇႁႃႇၵိလေႇသႃႇ ဢွၼ်ႁူဝ်ထူဝ်းတၢင်းတႄႉ ၵမ်းလိုၼ်းသုတ်းမႃးၵေႃႈ ပေႃးဢမ်ႇလႆႈၼင်ႇၵၢင်ၸႂ်ယဝ်ႉၵေႃႈ ၵမ်းလိုၼ်းသုတ်း မၼ်းၵေႃႈတေဢွၵ်ႇၼွၵ်ႈတႅဝ်းၼွၵ်ႈထႅဝ်ၵႂႃႇ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပႅၵ်ႉသမ်ႉဝႃႈ မွင်လွင်ႈမွင်မဵဝ်း လႆႈမႃးၽႂ်းထူၼ်ႈၼေႃႈ။ ၵူၺ်းၼႃႇဝႃႈ ၵမ်းလိုၼ်းသုတ်း ပိူၼ်ႈၵေႃႈ ၶိုၼ်းမႃးႁုပ်ႈသိမ်းဢဝ်ၶိုၼ်း ပၢႆဢမ်ႇပေႃး ပႃးဢဝ်တူဝ်ၸဝ်ႈၵဝ်ႇ လႆႈၵႂႃႇတူၵ်းထွင်ႇတူၵ်းၶွၵ်ႈ ပႃးဢဝ်ပီႈပီႈၼွင်ႉၼွင်ႉ လႆႈလူႉလႆႈသုမ်း ၸိုဝ်ႈသဵင်ၶွင်ပေႃႈၶွင်မႄႈ ၶွင်ပီႈၶွင်ၼွင်ႉထႅင်ႈ ၸိူင်ႉၼင်ႇၼၼ် ဢမ်ႇၶႂ်ႈမၼ်းပဵၼ်ၶႃႈ ပီႈၼွင်ႉႁဝ်းၶႃႈ။ ပႅၵ်ႉသမ်ႉဝႃႈ ၵၢမ်ႇၸတႃႇဝႃႇသၼႃႇ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း မၼ်းတေလႆႈထိူၵ်ႈထိူင်းဢိတ်းၼိုင်ႈ။ ၵူၺ်းၼႃႇဝႃႈ မၼ်းမီးတၢင်းမၼ်ႈၵိုမ်း ႁဝ်းၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၶႂ်ႈလႄႇလႆႈလႄႇ ၶႂ်ႈတႄႇလႆႈတႄႇ ၶႂ်ႈၵႂႃႇၵၢၼ်ၵႂႃႇၵျွင်း လႄႇပွႆးလႄႇလၢမ်း ႁဝ်းၵေႃႈယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလႆႈ။ ပႅၵ်ႉသမ်ႉဝႃႈ ႁဝ်းမီးႁိူၼ်းဢုတ်ႇႁိူၼ်းတႅၵ်ႈ တူဝ်တဵမ်ဝဵင်းသေတႃႉၼႆၵေႃႈ တၢင်းပဵၼ်ယူႇႁဝ်းၼၼ်ႉ မၼ်းမီးတၢင်းတဵတ်ႇယဵၼ်ၵတ်းယဵၼ် ၽူဝ်ဢမ်ႇပေႉၵိၼ်မေး မေးဢမ်ႇပေႉၵိၼ်ၽူဝ် ၽူဝ်မေးသိုဝ်ႈယူဝ်းတေႃႇၵၼ် ပေႃႈမႄႈလုၵ်ႈသိုဝ်ႈယူဝ်းတေႃႇၵၼ် ၼႃႈႁိူၼ်းတႃယေး မီးတၢင်းသိုဝ်ႈယူဝ်းတေႃႇၵၼ် ဢမ်ႇလႆႈပေႉၵိၼ်မၢပ်ႇမႂ် ဢမ်ႇလႆႈငိတ်ႈဢဝ်ၶွင်ၽႂ်လႂ် ဢမ်ႇလႆႈၵူတ်ႉဢဝ်ၽူဝ်ဢဝ်မေး ၵူတ်ႉဢဝ် ဢုၵ်ႉၸႃႇပိၵ်ႉၸေးတေႃႇၵၼ်။ ဢူဝ်ႈ ၵေႃႈပဵၼ်ဢၼ်ၸူမ်းသိူဝ်းၸွမ်း။ ၵူၺ်းၼႃႇဝႃႈ ၸိူဝ်းၸႃႉဝူတ်ႈၵၢမ်ႇၵဝ်ႇပိူၼ်ႈၼႃႇ မွင်ၵေႃႉၼႆႉၵေႃႈ ပိူဝ်ႈဝႃႈ ပၢၼ်ပေႃႈပၢၼ်မႄႈ ပၢၼ်ပူႇပၢၼ်ၼၢႆး ပိူၼ်ႈၵေႃႈမိူၵ်ႈလိူင်ႇမႃးယူႇယဝ်ႉ။ ဢဝ်လၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း ငႃႈဢဝ်မၢပ်ႇဢဝ်မႂ် ဢဝ်လမ်းတီႈလမ်းၽၼ်းယူႇတႃႇသေႇ။ ဢလူဝ်း မႃးပၢၼ်လုၵ်ႈမႃးပၢၼ်လၢၼ်ၵေႃႈ ၼင်ႇဝႃႈ မိူၵ်ႈမိူၵ်ႈလိူင်ႇလိူင်ႇ ဢဝ်မိတ်ႈလႅဝ်းၵွင်ႈၵၢင်ႇ လမ်းပိုတ်ႇလမ်းယိုဝ်း လမ်းပၢတ်ႇလမ်းထိူဝ်ၵၼ်ယူႇ ၵူႈတီႈၵူႈတၢင်း ၼၼ်ႉယဝ်ႉ။ ပေႃးၸိူင်ႉၼင်ႇၼၼ်ၵေႃႈ ၶႅၼ်းတေႃႈႁႂ်ႈပီႈၼွင်ႉတႆးႁဝ်းၶႃႈ ၸိူဝ်းၸႃႉႁဝ်းၶႃႈ ပဵၼ်ၵူၼ်းမူၼ်းပဵၼ်ႁၢင်ႈ ၵိရိယႃႇတၢင်းပဵၼ်ၵူၼ်း မီး 32 ယိူင်ႈ 32 ပိူၼ်ႈ။ ပိူၼ်ႈမီးႁူ ႁဝ်းမီးႁူ၊ ပိူၼ်ႈမီးတႃ ႁဝ်းမီးတႃ၊ ပိူၼ်ႈမီးၶႃ ႁဝ်းမီးၶႃ၊ ပိူၼ်ႈမီးၶႅၼ် ႁဝ်းမီးၶႅၼ်။ ယႃႇပေလႆႈပႅတ်ႉလႅၼ်တေႃႇၵၼ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ။ ႁဝ်းၽူႈပဵၼ်ပေႃႈပဵၼ်မႄႈ ဢဝ်တၢင်းယိူၼ်ႉၵၼ်ႈ တီႈမၼ်းမီးတၢင်းယႂ်ႇလူင်ၼႆႉ ယိူၼ်ႉၵၼ်ႈႁဝ်းမၼ်းမီးယူႇ 100 ဢဝ်မႃးသႂ်ႇထႅင်ႈ 50 ႁႂ်ႈမၼ်းမီး 150၊ မီး 150 ႁႂ်ႈမၼ်းမီး 200။ ႁဝ်းယိူၼ်ႉၵၼ်ႈတေႃႇလုၵ်ႈတေႃႇလၢင်းသေလႄႈ ဢဝ်တၢင်းမဵတ်ႉတႃႇတြႃး သဵတ်ႈၸႃႇတြႃး တီႈႁဝ်းမီးတၢင်းၵဵဝ်ႇၸႃးဝႃႈ ႁဝ်းၶတ်းၸႂ်ႁႂ်ႈႁဝ်းလႆႈမီးလုၵ်ႈၶိုၼ်ႈမႃး ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်း မၼ်းပဵၼ်ၵူၼ်းႁၢင်ႈၸႃႉႁၢင်ႈလီ ပဵၼ်ၵူၼ်းၽၢၼ်ၵူၼ်းမီးၼင်ႇႁိုဝ်ၵေႃႈယဝ်ႉ ဢဝ်တၢင်းႁၵ်ႉၶွင်ႁဝ်းၼႆႉ မဵတ်ႉတႃႇတြႃးၶွင်ႁဝ်းၼႆႉ လူလွမ်လုမ်းလႃးလုၵ်ႈလၢင်း ယႃႇပေပွႆႇလႄႇ ၵၢင်ၶမ်ႈၵၢင်ၶိုၼ်း ပွႆႇမိူၵ်ႈပွႆႇလိူင်ႇ လိုပ်ႈလမ်းလုၵ်ႈလၢၼ် ဢွၵ်ႇဝၢၼ်ႈဢွၵ်ႇႁိူၼ်း ၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီ။ လုၵ်ႈဢွၼ်ႇမၼ်းၵေႃႈ ဢမ်ႇပွင်ႇၸႅင်ႈလႅင်း ၵႂႃႇယူႇၸွမ်းၵူၼ်းမိူၵ်ႈၵူၼ်းလိူင်ႇ မၼ်းၵေႃႈတေပဵၼ်ၵူၼ်းမိူၵ်ႈၵူၼ်းလိူင်ႇၼၼ်ႉၼေႃႈ။ ၵူၼ်းလီမီးတၢင်းၼမ် ပႃၼဝ်ႈတူဝ်ၼဝ်ႈတၢင်းသႃႉ ပီႈၼွင်ႉႁဝ်းၶႃႈ မိူဝ်ႈလဵဝ်ၼႆႉ ပီႈၼွင်ႉတႆးႁဝ်းပွင်ႇၸႂ်ၼေႃႈ။ ႁဝ်းၶႃႈဢမ်ႇၶႂ်ႈဝႃႈ ဝႃႈယူႇတၢင်းလႂ် ၵူၺ်းၼႃႇဝႃႈ ႁႂ်ႈပီႈၼွင်ႉတႆးႁဝ်း လူလွမ်လုမ်းလႃး မွင်ၵေႃႉၵေႃႈ ၵၼ်ႇတေႃးတေႃးၶႃႈ ၽၢၼ်ပေႃႈၽၢၼ်မႄႈ ၽၢၼ်ပီႈၽၢၼ်ၼွင်ႉ မဝ်ႇၵႃး ၽၢၼ်ၽႅဝ်ၸိူဝ်ႉၶိူဝ်း ဢမ်ႇမီးၽႂ်လုမ်းလႃး။ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ တၢင်းမိူၵ်ႈၶွင်ၵူၼ်းၵေႃႉၼၼ်ႉ ဝူတ်ႈၵၢမ်ႇမၼ်းလႄႈ ပၢၼ်ဢွၼ် ဢမ်ႇမီးတၢင်းမဵတ်ႉတႃႇ တေႃႇတူဝ်ၸဝ်ႈၵဝ်ႇၼႄႇ တေႃႇၽႂ်လႂ်ၼႄႇ ႁဵတ်းႁႂ်ႈမႃးၸၢတ်ႈဢွၼ်လႄႈ ပၢၼ်ၼႆႉ လႆႈၽၢၼ်ပီႈၽၢၼ်ၼွင်ႉ ၽၢၼ်လုၵ်ႈၽၢၼ်လၢၼ် ၽၢၼ်ပေႃႈၽၢၼ်မႄႈ ၽၢၼ်ဢုၵ်ႉၸႃႇပိၵ်ႉၸေး ၽၢၼ်ၽူဝ်ၽၢၼ်မေး ၽၢၼ်ႁိူၼ်းၽၢၼ်ယေးလႄႈ တၢင်းမိူၵ်ႈလိူင်ႇယူႇထႅင်ႈ ၵျွင်းၵေႃႈဢမ်ႇဝိၼ်ႇဝၢႆႇၶဝ်ႈၵႂႃႇႁႃ တႃႇတီႈတေႁႂ်ႈမီးပိင်ႇၺႃႇၺၢၼ်ႇ တႃႇတီႈတေႁႃလဵင်ႉတွင်ႉၵေႃႈ ဢမ်ႇမီးတၢင်းၶတ်းၸႂ်သေလႄႈ ဢဝ်တၢင်းမိူၵ်ႈတၢင်းလိူင်ႇ လႅၼ်ႈၸွမ်းၵူၼ်း ၵူၼ်းမိူၵ်ႈၵူၼ်းလိူင်ႇသေလႄႈ ပဵၼ်ၵူၼ်းမိူၵ်ႈၵူၼ်းလိူင်ႇၵႂႃႇ။ ပေႃးၸိူင်ႉၼင်ႇၼၼ် ၶႅၼ်းတေႃႈႁဝ်းၶႃႈ ပဵၼ်မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်းၼႆၵေႃႈ ယႃႇပေလိုမ်းၼေႃႈ လူလွမ်လုမ်းလႃး တူၺ်းလွမ်လုၵ်ႈလၢၼ်တူဝ်ၸဝ်ႈၵဝ်ႇ ၵၢင်ၶမ်ႈၵၢင်ၶိုၼ်း မၼ်းၵႂႃႇတၢင်းလႂ်ၼေႃႈ မၼ်းၵႂႃႇႁဵတ်းၵၢၼ်ၼႄႇၼေႃႈ ၵေႃႈဝႃႈၵႂႃႇလႄႇၽၼ်းလႄႇတိုၵ်းလႄႇယိုဝ်းပိူၼ်ႈၼေႃႈ ပၼ်တၢင်းၶီတၢင်းလိူတ်ႇတၢင်းမႆႈ ၵူၼ်းၼႂ်းမိူင်းၶူင်းၵၢင်ၼေႃႈ ႁဝ်းၵေႃႈၸွႆႈၵၼ်ပဵၼ်ႁူပဵၼ်တႃ ယႃႇပေႁႂ်ႈၸိူဝ်ႉၶိူဝ်းၸိုဝ်ႈသဵင်ၶွင်ပီႈၼွင်ႉတႆး မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၼႆႉ ပိူၼ်ႈပေႃးၶႂ်ႈတႅပ်းဢဝ်ၵွၵ်းႁူဝ်သႂ်ႇထူင်ထွင်း ပႆၵႄႈၵိဝ်ႇၵၢင်ၵၢတ်ႇဢႃႈ ပီႈၼွင်ႉႁဝ်းၶႃႈ လီဢၢႆပိူၼ်ႈ။ ၵွပ်ႈပိူဝ်ႈဝႃႈ ပိူၼ်ႈယူႇၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၸဵမ်ပူႇၸဵမ်ၼၢႆး ၸဵမ်ပေႃႈပဵၼ်မႄႈ ပိူၼ်ႈဢမ်ႇလႆႈပၼ်တၢင်းမိူၵ်ႈတၢင်းလိူင်ႇ ဢမ်ႇလႆႈမိူၵ်ႈလိူင်ႇႁႅမ်ငႅၼ်းတေႃႇၵၼ် ၼႂ်းဝၢၼ်ႈၼႂ်းမိူင်း။ မႃးၵၢမ်ႇလုၵ်ႈဢွၼ်ႇၶႃႈ ပၢၼ်မိူဝ်ႈလဵဝ်ၼႆႉ ႁဵတ်းၵႂႃႇႁဵတ်းမႃး ပႃးဢဝ်ၵၼ် လမ်းၽၼ်းယိုဝ်းၵၼ်ယူႇ ၼႂ်းၵႄႈၵၢင်ဝဵင်း ၼႂ်းၵႄႈၵၢင်ၵၢတ်ႇ မၼ်းပဵၼ်ပုၼ်ႈၽွၼ်းလီ။ ပေႃးၶဝ်ၶႂ်ႈတိုၵ်းၶႂ်ႈယိုဝ်းၼႄႇ ၶဝ်ၶႂ်ႈပၢတ်ႇၶႂ်ႈထိူဝ်ၼႄႇ သူင်ႇမိူဝ်းပုၼ်ႉၶႃႈ ၼိူဝ်လွႆပိူၼ်ႈလူၼ်ႉၼႃႇ မိူဝ်ႈလဵဝ်ၼႆႉၼေႃႈ ပိူၼ်ႈလူၼ်ႉၼႃႇ လွင်ႈတိုၵ်းလွင်ႈယိုဝ်း လွင်ႈႁတ်းႁၢၼ် လွင်ႈၸႂ်ႉလၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်းၼႆႉ ပေႃးၶဝ်ၶႂ်ႈပဵၼ်ၼင်ႇၼၼ်ၵေႃႈ သူင်ႇမိူဝ်း ဢမ်ႇပဵၼ်သင် ပိူၼ်ႈႁူမ်ၸူမ်းႁပ်ႉတွၼ်ႈယူႇယဝ်ႉ။ ပဵၼ်ၼင်ႇၼႆၶႃႈၼေႃႈ။ ႁဝ်းၵေႃႈၸွႆႈၵၼ်ၶႃႈ ဢမ်ႇလႆႈသႄႉ ဢမ်ႇလႆႈၼႄး ဢမ်ႇလႆႈဝႃႈႁင်းလုၵ်ႈလၢင်း ဢမ်ႇလႆႈဝႃႈႁင်းတူဝ်ၽႂ်လႂ် ပီႈၼွင်ႉႁဝ်းၶႃႈ ႁဝ်းၵေႃႈၸွႆႈၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင်သေလႄႈ ဢမ်ႇႁႂ်ႈပႃၼဝ်ႈတူဝ် ဢမ်ႇလီႁႂ်ႈမၼ်းၼဝ်ႈတၢင်းသႃႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၵမ်ႈၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉလႆႈဝုတ်ႉထုငိုၼ်းၼေႃႈ လႆႈဝုတ်ႉထုငိုၼ်း တင်းမူတ်းတင်းသဵင်ႈ လူႇၵၢပ်ႈဢၢပ်ႈ ယဝ်ႉယႃႇၶေႇၶျႃႇ ယၢတ်ႇၼမ်ႉၶႂၢမ်းတဝ်ႈ တင်းၼုမ်ႇတင်းထဝ်ႈ ၸဵမ်မုၼ်ၸဝ်ႈသင်ႇၶႃႇ ၸဵမ်တၵႃႇလႄႈ သြႃႇသမႃး ၵဵဝ်ႇၸႃႇႁူမ်ႁွမ်းပွင် လူႇၵၢပ်ႈဢပၢင်ႇ ပွႆးပိၼ်ႇလၢႆႇသၢင်ႇၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈ မိူဝ်ႈဝၼ်းတၼင်းလႃႇ ဝၼ်းၸၼ် တီႈ 3 လိူၼ်မီးၼႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ်သီႇမႂ်ႇၶိုၼ်ႈ 1 ၶမ်ႈ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း လႆႈဝတ်ႉထုငိုၼ်း 43 သွင်း 3606 ၶၼ် 1 ပျႃး၊ 43 သွင်း 3606 ၶၼ် 1 ပျႃး။ ပေႃးလၢတ်ႈပဵၼ်ၵႂၢမ်းထႆး ၵိုင်ႇမႃးတၢင်းမိူင်းတႆးပွတ်းၸၢၼ်းၵေႃႈ ပဵၼ် 433,661 ဝၢတ်ႇ 61 ဝၢတ်ႇ ပီႈၼွင်ႉႁဝ်းၶႃႈၼေႃႈ။ 433661 ပီႈၼွင်ႉႁဝ်းၶႃႈၼေႃႈ။ ပီၼႆႉ လႆႈဝတ်ႉထုငိုၼ်း လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ။ ပီၼႆႉ ဢမ်ႇမီးတူင်ႇၺႃး ဢမ်ႇမီးသုၼ်မႃးလေႃး ၼႂ်းဝတ်ႉထုငိုၼ်း တီႈႁဝ်းလႆႈႁူမ်ႁွမ်းပွင်ၵၼ် ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထုၸွမ်း ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈႁူမ်ႁွမ်းပွင် လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ ၵူၺ်းၼႃႇ ၼႃႇမၸိုဝ်ႈသဵင် ဢမ်ႇပႆႇလႆႈၽတ်းႁွမ်း မဵတ်ႉတႃႇမင်ႇၵလႃႇ တင်းမူတ်းတင်းသဵင်ႈ ယႃႇပေၸႂ်လဵၵ်ႉၶေႃးၶူမ်ၶႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉဢေႃႈ ဢၼုမေႃးတၼႃႇ သႃႇထုၸွမ်း ပီႈၼွင်ႉတၢင်းမႄႈသၢႆၼေႃႈ ၸိုဝ်ႈဝႃႈ ၼၢင်းမူၼ်း ဢလူဝ်း ပိူၼ်ႈတႅမ်ႈလိၵ်ႈတႆး လိၵ်ႈတႆးၶိုၼ်ႈၼၼ်ႉၼႆၼေႃႈ တၢင်းမႄႈသၢႆ ဢလူဝ်း ယဝ်ႉမီးမၢႆၽူင်းပႃးထႅင်ႈ ယဝ်ႉၵေႃႈ ပၢႆဢမ်ႇပေႃး လိၵ်ႈတႆးၶိုၼ်ႈလႄႈ လိၵ်ႈတႆးယူၼ်း ၵူၼ်းမိူင်းၼႆႉ မၼ်းၸမ်ၵၼ်ၼႃႇ ပီႈၼွင်ႉႁဝ်းၶႃႈ ပိူင်ႈၵၼ်ဢိတ်းလဵဝ်ၵူၺ်း ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တၢင်းလိၵ်ႈတႆးႁဝ်းတႄႉ ပိူင်ႈၵၼ်ၼမ်ဢိတ်းၼိုင်ႈ ပဵၼ်ၼင်ႇၼႆၶႃႈ။ ယဝ်ႉပၢႆဢမ်ႇပေႃး ပိူၼ်ႈတႅမ်ႈလိၵ်ႈထႆးမႃးပႃးထႅင်ႈ တႃႇၼတၢင်းလီ ၵွင်းမူးၵုသူဝ်ႇ ၼၢင်းမူၼ်း ၼၢင်းၸိင်ႇ ၶိူဝ်းႁိူၼ်းပိူၼ်ႈဝႃႈ ၶမ်းသႅင် ယူႇၼၢင်းၽၢတ်ႇႁိူၼ်း 731 ပီႈၼွင်ႉဝဵင်းၽၢင်ၶမ်း မႄႈသၢႆၶႃႈ။ တႃႇဝုၼ်ႇပုၼ်ႈၽွၼ်း ႁဵတ်းႁၢင်ႈသၢင်ႈပွင် ၵုသူဝ်ႇၽွၼ်းလီတီႈၼႆႈ ယွၼ်းလူႇၵၢပ်ႈဢၢပ်ႈပၼ် ပေႃႈထဝ်ႈဢွင်ႇ ၶမ်းသႅင်၊ ပေႃႈထဝ်ႈတႃႉ ၶမ်းသႅင်၊ ပေႃႈလုင်းသၢမ်ပၼ် ၶမ်းသႅင်၊ ပီႈၸၢႆးၼၢႆးယီႈ ၶမ်းသႅင်၊ ပီႈၸၢႆးၼၢႆးၸုမ်ႉ ၶမ်းသႅင်၊ ယဝ်ႉၵေႃႈ ၼၢင်းသႅင်ဢူး ၶမ်းသႅင်ၶႃႈ။ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ဝတ်ႉထုငိုၼ်း သၢင်ႈပႃႇရမီႇ တႃႇၼပႃႇရမီႇၸွမ်းၵၼ် လူႇၵၢပ်ႈဢၢပ်ႈ ယဝ်ႉယႃႇၶီႇၶျႃႇ တႃႇၽွင်းယၢမ်းပီသႃႇသၼႃႇ 2568 ဝႃႇၼႆႉၶႃႈ။ ဢၼုမေႃးတၼႃႇ သႃႇထုၸွမ်း သူင်ႇထိုင်ပေႃႈၸေးလေးပၢၼ်ၵဝ်ႇၶႃႈ။ ဢေႃႈ ထိုင်ယဝ်ႉယႃႇၶီႇၶျႃႇ ဢမ်ႇလႆႈတႅမ်ႈၸိုဝ်ႈၸဝ်ႈတႃႇၼၼေႃႈ။ လႆႈႁူမ်ႁွမ်းပွင်မႃး လႆႈ 5 ပီ ပီၼႆႉ ပေႃႈၸေးလေး ဢေႃႈ ပီႈၼွင်ႉၽႃတႅၵ်ႇၽႃၶမ်း ပီႈၼွင်ႉတၢင်းမႄႈသၢႆၶႃႈ။ ဢၼုမေႃးတၼႃႇ သႃႇထုၸွမ်း ႁူမ်ႁွမ်းပွင်မႃး 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇဢေႃႈ။ ဢၼ်ၼႆႉၵေႃႈ မႄႈထဝ်ႈမူၼ်း ၼၢင်းၸိင်ႇ ၶမ်းသႅင်ၶႃႈ ႁူမ်ႈလူၺ်ႈၼႃႈႁိူၼ်းတႃယေးဢေႃႈ။ လူႇၵၢပ်ႈဢၢပ်ႈ တႃႇၸၢတ်ႈၼႆႉၸၢတ်ႈၼႃႈ ပီႈၼွင်ႉတၢင်းမႄႈသၢႆၶႃႈၼေႃႈ ၽႃတႅၵ်ႇၽႃၶမ်း ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ဝတ်ႉထုငိုၼ်းမႃး 102,120 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ပေႃႈလုင်းယီႈ မႄႈပႃႈၼွႆႉ ဢၼ်ၼႆႉၵေႃႈ ပီႈၼွင်ႉတၢင်း ဢေႃႈ ႁူမ်ႈလူၺ်ႈၼႃႈႁိူၼ်းတႃယေး ၽႃတႅၵ်ႇၽႃၶမ်း ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် 6,060 ဝၢတ်ႇ သႃႇထု ဢၼုမေႃးတၼႃႇ လူႇၵၢပ်ႈဢၢပ်ႈ ယဝ်ႉယႃႇၶီႇၶျႃႇ တင်းမူတ်းတင်းသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်းၺႃးၵၼ် ပဵၼ်ဝၼ်းပွၵ်ႈတေႃႇႁူး ဝၼ်းပုတ်ႉ တီႈ 5 ၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈဢေႃႈ။ ပီႈၼွင်ႉတႆးႁဝ်းၶႃႈတႄႉ ပဵၼ်လိူၼ်သီႇမႂ်ႇ ၶိုၼ်ႈ 7 ၶမ်ႈ မိူဝ်ႈၼႆႉပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢုတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်းၵႃႇယ ဝၸီႇမၼေႃးၵမ်ႇ ႁႂ်ႈမူတ်းသႂ်ၸႂ် ႁႂ်ႈၸႅတ်ႈၸႅင်ႈ။ ဝၼ်းမိူဝ်ႈၽုၵ်ႈ ဝၼ်းသိၼ် ဝၼ်းၽြႃး တေလႆႈၽိတ်ႈပၢင်းဢဝ် တၢင်းလႅင်းပၢင်ႇ ဢေႃးဝႃႇတတြႃး တၢင်းၵဵဝ်ႇၸႃး တႃႇၼ သီႇလ ၽႃႇဝၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇ။ ၶိူဝ်းတႆးႁဝ်း ဝၼ်းၽိတ်ႈ ပိူၼ်ႈလိုဝ်ႈၵၢၼ်လိုဝ်ႈငၢၼ်း ဝၼ်းသိၼ်ဝၼ်းၽြႃး ၵဵဝ်ႇၸႃး ၵျၢင်ႉလီၵမ်လီ ငိူင်ႉဝႄႈတၢင်းမိူၵ်ႈတၢင်းလိူင်ႇ ၵႂႃႇၵၢၼ်ၶႂ်ႈၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ ဝႆႉၼႂ်းပၢၼ်ၵူၼ်း ပိူၼ်ႈႁွင်ႉဝႃႈ ႁွမ်သိမ်းၵုသူဝ်ႇဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ ၵူႈဝၼ်းသိၼ်ဝၼ်းၽြႃး ၶိူဝ်းတႆးႁဝ်း လႄႇၵၼ်ငိူင်ႉဝႄႈ တၢင်းမိူၵ်ႈတၢင်းလိူင်ႇ ပီႈၼွင်ႉႁဝ်းၶႃႈၼေႃႈ။ လိူၼ်သီႇၶိူဝ်းတႆး ဢမ်ႇဝႃႈသီႇမႂ်ႇသီႇလွင်ႈ ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး ဝၼ်းဢၢင်ႇၵႃႇ။ ၵူၺ်းၼႃႇဝႃႈ လိူၼ်သီႇမူၼ်းပီၼႆႉ တေၵႂႃႇမႂ်ႇၶိုၼ်ႈ 15 ၶမ်ႈ ၺႃးဝၼ်းၵျႃႇသပတေး ဝၼ်းၽတ်း တီႈ 13 လိူၼ်သီႇ တေမူၼ်းတဵမ်ႁူၺ်ႇ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးၽိတ်း မွၵ်ႇလၢတ်ႈပၼ်ၸိူဝ်းၸႃႉ လႆႈၵႂၢမ်းမၢႆတွင်း မၢၵ်ႇၶွၼ်ႇမၢၵ်ႇႁၢၼ်ဝႆႉယဝ်ႉ ၸွမ်းႁူၺ်ႈၸွမ်းလႆ ၸွမ်းႁႆႈၸွမ်းသူၼ် ၸွမ်းႁိမ်းၽင်ႇႁိုၵ်းၽင်ႇႁူၺ်ႈ ႁိမ်းၽင်ႇၼမ်ႉ ၸႃႉၸိူဝ်းၼႆႉၼေႃႈ။ တႃႇဝုၼ်ႇပုၼ်ႈၽွၼ်း တေၵဵပ်းၵၼ်လိူၼ်သီႇမူၼ်း ပေႃးၸိူင်ႉၼင်ႇၼၼ်ၵေႃႈ ၵဵပ်းလိူၼ်သီႇမူၼ်းယဝ်ႉ ပိူၼ်ႈၸင်ႇၵွႆႈဢဝ်မႃးတၢၵ်ႇႁႅင်ႈ မၢင်ၵေႃႉၵေႃႈ ၵဵပ်းဢဝ် တီႈမၼ်းႁႅင်ႈၸူးတူၼ်ၼၼ်ႉၵေႃႈမီး။ ယဝ်ႉၵေႃႈ ပၢႆဢမ်ႇပေႃး မၢၵ်ႇၶွၼ်ႇမၢၵ်ႇႁၢၼ်ၶိူဝ်းတႆး ပိူၼ်ႈၵဵပ်းၵၼ်လိူၼ်သီႇမူၼ်းၵေႃႈ ပွင်ႇဝႃႈ ပိူၼ်ႈတေလိူၵ်ႈၵဵပ်းဢဝ်တူၼ်ႈ တီႈမၼ်းပႆႇၺႃးၼမ်ႉၽူၼ် ပီႈၼွင်ႉႁဝ်းၶႃႈၼေႃႈ၊ တီႈၽူၼ်ပႆႇတူၵ်းသႂ်ႇၼၼ်ႉၼေႃႈ ပိူၼ်ႈတေလႄႇၵၼ်ၼင်ႇၼႆၶႃႈ။ ၵူၺ်းၼႃႇ ပီႈၼွင်ႉၵူၼ်းမိူင်းၵူၼ်းယူၼ်း ပိူၼ်ႈၵဵပ်းၵၼ် မိူဝ်ႈလိူၼ် 3 မူၼ်းတႆး တေပဵၼ်လိူၼ် 5 မူၼ်းထႆး။ ပီႈၼွင်ႉထႆးယူၼ်း ပီႈၼွင်ႉၵူၼ်းမိူင်း ပိူၼ်ႈတေၵဵပ်းၵၼ် လိူၼ် 3 မူၼ်းတႆး လိူၼ် 5 မူၼ်းၶွင်ပိူၼ်ႈၼၼ်ႉၼေႃႈ။ လိူၼ်ပိူၼ်ႈၽႂ်းသေႁဝ်း 2 လိူၼ် ႁဝ်းပဵၼ်လိူၼ် 4 ပိူၼ်ႈပေႃးပဵၼ်လိူၼ် 6 ယဝ်ႉ ပဵၼ်ၼင်ႇၼႆၶႃႈ။ ပၢႆပေႃး မၢၵ်ႇၶွၼ်ႇမၢၵ်ႇႁၢၼ်ၼႆႉ တီႈမၢၵ်ႇၶွၼ်ႇမၢၵ်ႇႁၢၼ် တီႈဢဝ်လႆႈမႃးၸွမ်းတဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်မၢၵ်ႇၶွၼ်ႇမၢၵ်ႇႁၢၼ်လိူၼ် 4 မူၼ်းၶႃႈ။ မၢၵ်ႇၶွၼ်ႇမၢၵ်ႇႁၢၼ်လိူၼ် 4 မူၼ်း ၸုၵ်ႉမုၼ်းပဝ်ႇၶႃႇထႃႇ သၢင်ႈၸႂ်မဝ်ၵႃး တၢင်းၵဵဝ်ႇၸႃးႁဝ်းၶႃႈ တီႈၶတ်းၸႂ်ႁႂ်ႈပီႈၼွင်ႉႁဝ်းၶႃႈလႆႈၸႂ်ႉၼၼ်ႉ မွင်တီႈမွင်တၢင်းၵေႃႈ မၢၵ်ႇၶွၼ်ႇမိူၼ်ၼင်ႇၵၼ်။ ၵူၺ်းၼႃႇဝႃႈ မၢၵ်ႇၶွၼ်ႇမၢၵ်ႇႁၢၼ် မွင်တီႈမွင်တၢင်း ပိူၼ်ႈၵဵပ်းမႃးယဝ်ႉ ပိူၼ်ႈဢဝ်တူမ်ႈယဝ်ႉ ပိူၼ်ႈၵေႃႈဢဝ်မႃးဢုပ်ႇ ဢုပ်ႇႁႂ်ႈမၼ်းႁႅင်ႈ ဢုပ်ႇႁႂ်ႈမၼ်းႁႅင်ႈယဝ်ႉၼႆၵေႃႈ ဢႃႇၼႃႇၼမ်ႉတွၼ်း တေဢမ်ႇမိူၼ်ၼင်ႇႁဝ်းၵဵပ်းလိူၼ် 4 မူၼ်း တီႈႁဝ်းတၢၵ်ႇႁႅင်ႈ ဢဝ်သႅင်လႅတ်ႇ ယႃႇၸီႇထၢတ်ႈတင်းသီႇ လိၼ်ၼမ်ႉလူမ်းၾႆးၼႆႉ ပဵၼ်ဢယႃႇၸႃႇ တႃႇတီႈတေမႃးဢၢပ်ႇယဝ်ႉ ပဵၼ်ၽွၼ်းလီတၢင်းယူႇလီႁဝ်း ၼႂ်းပၢၼ်ၵူၼ်း။ ပေႃးၸိူင်ႉၼင်ႇၼၼ် မၢၵ်ႇၶွၼ်ႇမၢၵ်ႇႁၢၼ် တီႈႁဝ်းလႆႈမႃးၸွမ်းတဵၼ်း ပဵၼ်မၢၵ်ႇၶွၼ်ႇမၢၵ်ႇႁၢၼ်ၸႅတ်ႈၸႅတ်ႈ။ ၵူၺ်းၼႃႇဝႃႈ တီႈမီးယူႇမွင်တီႈမွင်တၢင်း ပိူၼ်ႈဢဝ်မႃးတူမ်ႈ ပေႃးတူမ်ႈယဝ်ႉၵေႃႈ ပွင်ႇဝႃႈ ဢယႃႇၸႃႇၼမ်ႉၵတ်ႉမၼ်း ဢွၵ်ႇၵႂႃႇသဵင်ႈယဝ်ႉ။ ပၢႆပေႃးပိူၼ်ႈဢဝ်မႃးဢုပ်ႇထႅင်ႈ ဢဝ်မႃးဢုပ်ႇယဝ်ႉ ႁႂ်ႈမၼ်းမႆႈ ႁႂ်ႈမၼ်းမႆႈယဝ်ႉ ႁႂ်ႈမၼ်းႁႅင်ႈ ၵေႃႈပွင်ႇဝႃႈ ဢယႃႇၸႃႇၼမ်ႉၵတ်ႉ တီႈယူႇၼႂ်းမၢၵ်ႇၶွၼ်ႇမၢၵ်ႇႁၢၼ်ၼၼ်ႉ ၵႂႃႇသဵင်ႈဢႃႈ ပီႈၼွင်ႉႁဝ်းၶႃႈ။ မွင်တီႈမွင်တၢင်း ၸိူင်ႉၼင်ႇဝႃႈ ပၢၵ်ႇၼႆလႄႈၼေႃႈ 100 မၼ်းၵေႃႈလိူဝ်မွၵ်ႈ 10 မွၵ်ႈ 20 ၵူၺ်း ၼၼ်ႉၼေႃႈ။ ၵူၺ်းၼႃႇ မၢၵ်ႇၶွၼ်ႇမၢၵ်ႇႁၢၼ် တီႈႁဝ်းလႆႈမႃးၸွမ်းတဵၼ်းဢၢင်းၽိူၵ်ႇဢၢင်းၶၢဝ် ဢမ်ႇပႆႇၺႃးၼမ်ႉ ဢမ်ႇပႆႇၺႃးတူမ်ႈ ဢမ်ႇပႆႇၺႃးဢုပ်ႇ ၺႃးၼမ်ႉမႆႈဢီႈသင်သေမဵဝ်း။ ပေႃးၸိူင်ႉၼင်ႇၼၼ်ၵေႃႈ ႁဝ်းၸႂ်ႉလႅတ်ႇၼႆႉၶႃႈ တၢၵ်ႇဢဝ် ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ဢမ်ႇလႆႈဝႃႈႁင်းၽႂ် ဢမ်ႇလႆႈၼႄႁင်းၽႂ် ၵူၺ်းၼႃႇဝႃႈ ၽိတ်ႈမွၵ်ႇလၢတ်ႈပၼ်ပီႈၼွင်ႉတႆး ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေမေႃၸႂ်ႉၸၢမ်းႁပ်ႉၶၢမ်ႇဝႃႈ မၢၵ်ႇၶွၼ်ႇမၢၵ်ႇႁၢၼ်မိူၼ်ၼင်ႇၵၼ် ၵူၺ်းၼႃႇဝႃႈ တၢင်းပဵၼ်ယူႇ လွင်ႈပုၼ်ႈၽွၼ်းမၼ်း ပႅၵ်ႇပိူင်ႈၵၼ် ပဵၼ်ၼင်ႇၼႆၵူၺ်း ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ပွၵ်ႈတႃႇႁူးတီႈ 5 လိူၼ် 4 မႂ်ႇၶိုၼ်ႈ 7 ၶမ်ႈ မိူဝ်ႈၼႆႉ ပွၵ်ႈတႃႇႁူးၶိူဝ်းတႆး ဢမ်ႇလႄႇၵၼ် တေၸႃႉႁႂ်ႈမီးပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတႃႇႁူးၶိူဝ်းတႆး ပိူၼ်ႈလႄႇၵၼ်ၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်းပႃး ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၸဝ်ႈမိူင်း ၽူႈမီးဢႃႇၼႃႇ ပူႇၵႄႇပူႇၵၢင်ႉ ဢုၵ်ႉၵထ ႁူဝ်ပူဝ်ႇ ၽူႈဢၼ်ႁူဝ်ထူဝ်းတၢင်း ဢမ်ႇလီလႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇ ဢမ်ႇပဵၼ်ပုၼ်ႈၽွၼ်းလီ ၽီၵိၼ်ၵႂၢႆးဢေႃႈ။ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ ယဝ်ႉၵေႃႈ ပၢႆပေႃး မိူဝ်ႈၼႆႉပဵၼ်ဝၼ်းပိၼ်ႈဝၼ်းပၢင်း လွင်ႈတႄႇၼႃႈႁိူၼ်း ဢမ်ႇလီတေၸႃႉတႄႇၼႃႈႁိူၼ်းတႃယေး ဢဝ်ၵၼ်ပဵၼ်ၽူဝ်ပဵၼ်မေး ဢမ်ႇပဵၼ်ပုၼ်ႈၽွၼ်းလီ။ ပၢႆပေႃး ပဵၼ်ဝၼ်းမႁႃႇသလေႃးၵ ဢမ်ႇလူႉႁၢႆတၢႆပႅတ်ႈၵၼ်ၵေႃႈ တေလႆႈတူၵ်းတၢင်းၶၢၼ်ၸႂ် ၽၢႆႇၼိုင်ႈၸပ်းယေႃးၵႃႇ ၽၢႆႇၼိုင်ႈၺႃး ၽေးၶဵၼ်ဢၼ်ႇတရႄႇ လႆႈၶၢၼ်ၸႂ်ပၢၼ်ၵူၼ်း ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၼၼ်ႉၼေႃႈ။ ၵုမ်ႇလူၺ်ႈယႃၵၼ် လုမ်းလႃးၵၼ်ယူႇတႃႇသေႇ ပေႃးတေၺႃး ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ ဢမ်ႇၸႂ်ႈၶေႃႈႁၢမ်ႈသီ ဝႄႈလႆႈဝႄႈ ငိူင်ႉလႆႈငိူင်ႉ ပဵၼ်ပုၼ်ႈၽွၼ်းလီၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈၼေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈ ၼႂ်းဝၼ်းမိူဝ်ႈၼႆႉၶႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈမိူဝ်ႈၼႆႉ ဢွၵ်ႇတႃႈပႆတၢင်းၵႆၵေႃႈလီၶႃႈ။ တၢင်းႁိူင်း ပိုင်ႈသႂ်ႇၽႃႉတီႈသႅင် ၶိတ်းတူၵ်းသႂ်ႇၼင်ႇပၢတ်ႈသွင် ၼင်ႇပၢတ်ႈၵူပ်ႉ ပဵၼ်ပုၼ်ႈၽွၼ်းလီ။ ၶိင်ႇၼႃႇလီၵွင်းမွင်း ယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈမႁႃႇတၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇလူင်းမိုဝ်းႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး ပၢႆပေႃး လွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်ႇလႆႈလီၼႃႇၶႃႈ။ တေၸႃႉသႂ်ႇၽုၼ်ႇသႂ်ႇပုၺ် ပီႈၼွင်ႉတၢင်းမႄႈၸူဝ်ႉ သၼ်သၢႆး ပီႈၼွင်ႉမႄႈလိမ်း ပီႈၼွင်ႉတၢင်းလွႆဢိၼ်းထၼူၼ်း ပီႈၼွင်ႉမိူင်းၽၢင် ဝဵင်းပႃႇပဝ်ႈ ၵဵင်းလၢဝ် ပေႃႈလဵင်ႉမႄႈလဵင်ႉ သူၼ်မွၵ်ႇၵၼ်ၼေႃႈ။ တေၸႃႉသႂ်ႇၽုၼ်ႇသႂ်ႇပုၺ် တေၸႃႉၽုၵ်ႇသွမ်ႈ ၶႅမ်ႉၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း 16 လႅမ်ႈၶႃႈ။ ပဵၼ်ဝၼ်းၽတ်ႉတရတိထိၶႃႈ။ တေၸႃႉတၢင်ႇၸိုဝ်ႈမႂ်ႇ လၢႆႈၸိုဝ်ႈမႂ်ႇ ႁွင်ႉၸိုဝ်ႈမႂ်ႇ လႆႈလီၶႃႈ။ ပဵၼ်ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈပႃး တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈ လႆႈလီၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ မိူဝ်ႈၼႆႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ၵူဝ်ၵႆႇၽႆးၸပ်းတဵၼ်းတႆႈလႆႈ ၼႂ်းၽွင်းယၢမ်းလိူၼ် 4 မႂ်ႇ ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ မီးဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 7 လိူၼ် 4 မႂ်ႇၶိုၼ်ႈ 9 ၶမ်ႈ၊ တၼင်းၼူၺ်ႇ ဝၼ်းတိတ်ႉတီႈ 9 လိူၼ် 4 မႂ်ႇၶိုၼ်ႈ 11 ၶမ်ႈ။ ၵွပ်ႈပိူဝ်ႈဝႃႈ လိူၼ် 4 တေၵႂႃႇမႂ်ႇမူၼ်း ၼႂ်းၵျႃႇသပတေး ဝၼ်းၽတ်းတီႈ 13 တေပဵၼ်လိူၼ်သီႇမူၼ်းတဵမ်ႁူၺ်ႇ ပီႈၼွင်ႉႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၵၼ်တင်းၼမ် ပေႃးၺႃးလိူၼ်သီႇမူၼ်း ၶွင်ပီႈၼွင်ႉတႆးႁဝ်းၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇပီႈၼွင်ႉႁဝ်းၶႃႈ တေလႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈ ပေႃးပဵၼ်တီႈၵျွင်း ပုၵ်ႉၸေႃႇတီႈၵျွင်း ဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်းၶႃႈ ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉတၢင်းလမ်းပုၼ်းၼေႃႈ ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇတီႈၼၼ်ႈ ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈၼၼ်ႈၶႃႈ။ ပီႈၼွင်ႉလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈမႄႈဝၢင်းၶႃႈဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၶႃႈ။ ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသေးယူင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တဵၼ်းႁွမ်ၸဝ်ႈၶုၼ်သိၵျႃး ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၼေႃႈ။ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ ၶွင်တႄႉတႄႉၼေႃႈ။ ဝဵင်းၶုၼ်ယူမ်းဢေႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈဢေႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၶမ်းၵေႃႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ႇပေႇ ထမ်ႈပႃႇ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တီႈပိူၼ်ႈၶၢႆၵႃႇၽီႇ ဢမ်ႇၼၼ် တေမိူဝ်းတီႈဝၢၼ်ႈမွၵ်ႇၸမ်ႇပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယူင်ၵေႃႈလႆႈ ၵပ်းသိုပ်ႇတီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ တွႆႇသၢႆမၢႆၽူင်းႁႃၵၼ် ၶိၼ်းၵၼ်ၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃဢေႃႈ ပုၵ်ႉၸေႃႇၵူဝ်းၵႆႇလႆႈ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ မိူဝ်းႁွတ်ႈၽႅဝ်ယဝ်ႉ ယႃႇၶေႇၶျႃႇ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းမိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈဢေႃႈၼေႃႈ တဵၼ်းႁွမ်ၸဝ်ႈၶုၼ်သိၵျႃး ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ ႁူမ်ႈလူၺ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလဵဝ်ၵေႃႈ ၵႂႃႇၸမ်ဢိတ်းၼိုင်ႈၼေႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၸပ်းၵၼ်တင်း သၢၼ်ၸဝ်ႈပေႃႈမႄႈမႃႉလႆး ႁိမ်းၸဝ်ႈမိူင်း မႄႈမႃႉလႆးၼၼ်ႉ ၵမ်းလဵဝ်ၶႃႈ။ ၸိုဝ်ႈဝႃႈ သႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ၸႂ်ၸွမ်းမႆႈယူႇ။ ဢေႃႈ ပီႈဢိူၺ်း ၵေႃႈၼွင်ႉတေမွင်ယူႇ ထိုင်သမ်ႉယူႇပဵၼ်ၼၢၼ်းမႃး ၶူမ်ၶေႃးၸႂ်ၼၢင်းၵေႃႈလဵဝ်ယဝ်ႉ ၸၢႆးႁႂ်ႈဢွၼ်ႇဢိူၺ်း ၶုၼ်သူင်ယွတ်ႈၽႃႉ မျၢတ်ႈလင် တႆးၽႆးပႂ်ႉၸၢႆးၸမ်မွတ်ႇယဝ်ႉ တဵင်ႈၶိုၼ်းလိုၵ်ႉလဵၼ်ႈ ၵေႃႈၸၢႆးပႆႁွၼ်ႇမႃး သၢဝ်ၼွင်ႉၼၢင်း ႁၵ်ႉပီႈလိူဝ်တွၼ်းၵေႃႉလဵဝ် သၢဝ်ၼွင်ႉၼၢင်း ႁၵ်ႉပီႈလိူဝ်တွၼ်းၵေႃႉလဵဝ်။ ဢေႃႈၶႃႈ ၸူမ်းတႄႉတႄႉၶႃႈၼေႃႈ။ ၵႂၢမ်းပုၵ်ႈၼႆႉ ၶီႈလိုတ်းဢိတ်းၼိုင်ႈၶႃႈ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ၵႂၢမ်းမၼ်းလႆႈတီႉဢွၵ်ႇမႃး ႁွင်ႉဢွၵ်ႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ တီႈလႆႈပုၵ်ႈၸေႃႇၵူဝ်းၵွႆႇ ၶွင်တႄႉတႄႉ မီးႁႂ်ႈပုၵ်ႈၸေႃႇၵူဝ်းၵွႆႇ တီႈလဵဝ်ၵူၺ်းၶႃႈ တီႈဝၢၼ်ႈမႄႈၼႃႉ တီႈသႅင်ၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ တီႈမိူင်းငၢႆး လႆႈၽိတ်ႈပၢင်းမိုဝ်းဝႆႉပၼ်ယဝ်ႉၶႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ဢေႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ လိူၼ်သီႇမူၼ်း 1 ပီ 1 ပွၵ်ႈ ပုၵ်ႈၸေႃႇၵူဝ်းၵွႆႇတႆႈ ထွင်ပိူင်းပၼ်ၵၢမ်ႇ ၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ ၼႂ်းပၢၼ်ပဵၼ်ၵူၼ်းႁဝ်းၶႃႈ ဢမ်ႇဝႃႈတၢင်းယူႇလီ ဢမ်ႇဝႃႈတၢင်းမၢၵ်ႈမီး ဢမ်ႇဝႃႈတၢင်းပဵၼ်ယူႇၶွင်ႁဝ်း လုၵ်ႈလၢင်းလုၵ်ႈလၢၼ် တိုၵ်ႉႁဵၼ်းလိၵ်ႈႁဵၼ်းလၢႆးယူႇၼႄႇ လုၵ်ႈလၢင်းလုၵ်ႈလၢၼ်ႁဝ်းၶဝ် တိုၵ်ႉၵျၢမ်ႇမႃႇၶတ်းၸႂ် လွင်ႈတႄႇၼႃႈႁိူၼ်းတႃယေးၼႄႇ ၽူဝ်မေးတိုၵ်ႉၶတ်းၸႂ် ၵျၢမ်ႇမႃႇႁႃလွင်ႈငိုၼ်းလွင်ႈတွင်း လွင်ႈငိုၼ်းလွင်ႈၶမ်းယူႇၼႄႇ တိုၵ်ႉတေၵေႃႇတင်ႈပူၵ်းတင်ႈ တၢင်းမၢၵ်ႈမီးၸီးပွႆးယေးယူႇၼႄႇ ၽူဝ်မေးၼင်ႇႁိုဝ် ၶဝ်တေထုၵ်ႇမေႃပေႃးၵႂၢမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ၵႃႇယၼင်ႇႁိုဝ်တေမူတ်းသႂ် ၸႂ်ၼင်ႇႁိုဝ်တေၸႅတ်ႈၸႅင်ႈ မၼေႃးၵမ်ႇမၢၵ်ႇႁူဝ်ၸႂ် ပေႃးမၼ်းမီးပိင်ႇၺႃႇ တၢင်းၶႅၼ်ႇလူင်ႉလႅၼ်ႇ ဢဝ်သိၼ် ဢဝ်သမႃႇထိ ဢဝ်ပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ လုၵ်ႈလၢၼ်ပီႈၼွင်ႉတႆးၵေႃႈ တေဢမ်ႇလႆႈတႅၵ်ႇယၢႆႈ တေဢမ်ႇလႆႈပၢႆႈပႅတ်ႈၵၼ် တေဢမ်ႇလႆႈပဵၼ်ႁၢင်ႈ တေဢမ်ႇလႆႈပဵၼ်မၢႆႈ ယူႇဝၢၼ်ႈမိူင်းလႂ်ၵေႃႈ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီၵၼ် တေလႆႈယူႇၵၼ် ပဵၼ်မုၵ်ႉပဵၼ်ၵေႃ ပဵၼ်ႁေႃပဵၼ်ႁိူၼ်း တၢင်းႁိူင်းပိုင်ႈသႂ် ထွင်ပိူင်းပၼ်လိူၼ်မူၼ်း ၶိူဝ်းတႆးႁဝ်း ပိူၼ်ႈထိုင်လႄႇၵၼ် တႆႈတဵၼ်းတႆႈဢၢင်ႈ တႆႈဢၢင်ႈတႆႈတဵၼ်း ၵမ်ႈၼမ်ၼမ် သၢႆမႁႃႇမဵတ်ႉတႃႇ ပိူၼ်ႈလႄႇၵၼ်ၵႂႃႇ ၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် မႃးၵူဝ်းၵွႆႇတႆႈ ၵူၺ်းၼႃႇဝႃႈ ၸိူဝ်းၸႃႉ ဢလၢင်းၵုသူဝ်ႇၵဝ်ႇဢေႇ ဝႃႇသၼႃႇဢမ်ႇထိုၵ်ႇ ၵုသူဝ်ႇဢမ်ႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ဢမ်ႇလႆႈပုၵ်ႈၸေႃႇၵူဝ်းၵွႆႇတႆႈ ပိုင်ႈဢိင်ဢႃးၵူဝ်းဢဝ်ၵုသူဝ်ႇ ၸၢတ်ႈဢွၼ်လႄႈပၢၼ်ဢွၼ် ပိုင်ႈဢိင်ဢႃးၵူဝ်းဢဝ်ၵုသူဝ်ႇ ၶွင်ပေႃႈၶွင်မႄႈ တီႈလႆႈႁဵတ်းဢၢင်ႈသၢင်ႈပွင်ဝႆႉ ပေႃးၵုသူဝ်ႇၶွင်ပေႃႈမႄႈမၼ်း သုတ်းသဵင်ႈၵႂႃႇ ဢုၵ်ႉၸႃႇပိၵ်ႉၸေး ပေႃႈမႄႈသုတ်းသဵင်ႈၵႂႃႇ ၵမ်းလိုၼ်းသုတ်းၵေႃႈ လႆႈမႃးတူၵ်းတၢင်းၶၢၼ်ၸႂ်ၼႃႈ ၼႂ်းပၢၼ်ပဵၼ်ၵူၼ်း ၵွပ်ႈပိူဝ်ႈဝႃႈ ဢုၵ်ႉၸႃႇပိၵ်ႉၸေး ငိုၼ်းၶမ်း သဵင်ႈဢွၼ်တၢင်း ဢႃႇယုဢသၢၵ်ႈ ဢႃႇယုဢသၢၵ်ႈ ဢမ်ႇပႆႇသုတ်းပႆႇသဵင်ႈ ဢမ်ႇပႆႇလႆႈလူႉႁၢႆတၢႆပႅတ်ႈ ၵူၺ်းၼႃႇဝႃႈ ဢုၵ်ႉၸႃႇပိၵ်ႉၸေး ငိုၼ်းၶမ်း သဵင်ႈပႅတ်ႈဢွၼ်တၢင်း ၵမ်းလိုၼ်းသုတ်းၵေႃႈ လႆႈတူၵ်းတၢင်းၶၢၼ်ၸႂ်။ ၵူၺ်းၼႃႇဝႃႈ ပေႃးၽူႈလႂ်ၸဝ်ႈလႂ် ပႃးလႂ်ၵေႃႉလႂ်ၵူၼ်းလႂ် ႁူႉၸၵ်းလိူၼ်မႂ်ႇလိူၼ်လွင်ႈ ႁူႉၸၵ်းၵျၢင်ႉၵမ်ၼပ်ႉယမ် ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ပွင်ႇၸႅင်ႈလႅင်းလီယဝ်ႉ လိူၼ်မႂ်ႇလိူၼ်လွင်ႈ လိူၼ်မူၼ်းလိူၼ်လပ်း ပိူၼ်ႈဢမ်ႇၵၢတ်ႇဢမ်ႇၵျႃႇ ပိူၼ်ႈၵႂႃႇပုၵ်ႈၸေႃႇမႃးၵူဝ်းၵွႆႇတႆႈ ႁဵတ်းႁႂ်ႈပိူၼ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၽေးၶဵၼ်ဢၼ်ႇတရႄႇ တၢင်းတုၵ်ႉၶယၢပ်ႇၵိၼ်း ပိူၼ်ႈၵေႃႈယူႇယၢၼ်ၵႆ ယူႇယၢၼ်ၵႆ ၵွပ်ႈပိူဝ်ႈဝႃႈ ၵုသူဝ်ႇၽွၼ်းလီ ပႃႇရမီႇ ႁဵတ်းႁၢင်ႈသၢင်ႈပွင် မျၢတ်ႈထွၵ်ႈမျွၵ်ႈပၼ်ပိူၼ်ႈ လႆႈၸၼ်ဢဝ်ပိူၼ်ႈ လႆႈပူၼ်ႉတၢင်းတုၵ်ႉၶယၢပ်ႇၵိၼ်းသေလႄႈ လႆႈယူႇယၢၼ်ၵႆ တၢင်းတုၵ်ႉၶတူဝ် တုၵ်ႉၶၸႂ် တုၵ်ႉၶဢၼ်လႂ် တီႈႁဝ်းဢမ်ႇလူဝ်ႇ တုၵ်ႉၶတီႈဢၼ်လႂ် တီႈမၼ်းပဵၼ်ဢၵုသူဝ်ႇဢပျၢတ်ႈ မၼ်းၵေႃႈတေလႆႈယူႇယၢၼ်ၵႆၵႂႃႇ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီဢေႃႈ။ လိူၼ်သီႇမူၼ်း 1 ပီ 1 ပွၵ်ႈ ၵျႃႇသပတေး ဝၼ်းၽတ်း တီႈ 13 ယႃႇပေလႆႈၵၢတ်ႇလႆႈၵျႃႇ ပေႃႈမႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း တႆႈပၼ်လုၵ်ႈလၢင်းလုၵ်ႈလၢၼ် လုၵ်ႈလၢင်းလုၵ်ႈလၢၼ် တႆႈပၼ်ပေႃႈပၼ်မႄႈ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ၽူဝ်မေး ၵျၢမ်ႇမႃႇၶတ်းၸႂ် တၢင်းၼႃႈႁိူၼ်းတႃယေး ၽိတ်ႈပၢင်းပုၵ်ႈၸေႃႇမႃးၵူဝ်းၵွႆႇတႆႈ သူးတွင်းတိူင်ႇ ႁူမ်ႈႁွမ်းပွင်ၵၼ် ၼင်ႇႁိုဝ်တေပဵၼ်ႁေႃပဵၼ်ႁိူၼ်း ၼင်ႇႁိုဝ်တၢင်းႁိူဝ်ႈပိုင်ႈသႂ် တေလႆႈသူးတွင်းတိူင်ႇၵၢဝ်ႇၼၼ်ႉ ႁဝ်းတေႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီးၼႄႇ၊ တၢင်းႁဵတ်းတေႃႇၵေႃႇမၢၼ်သၢင်ႈတၼ်းယၼ်ၶိုၼ်ႈၼႄႇ၊ လႆႈၵိၼ်ဢိမ်ႇၼွၼ်းဢုၼ်ႇၼႄႇ၊ လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၼႄႇ၊ လႆႈလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇလိူဝ်ၵဵပ်း ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈမဵတ်ႉတႃႇဢီးလူႁဝ်း ယူႇတၢင်းလႂ်ပႆတၢင်းလႂ်ၵေႃႈ ဢမ်ႇလႆႈၼႃႈလဵၵ်ႉတႃလဵၵ်ႉ ဢမ်ႇလႆႈၸႂ်လဵၵ်ႉၶေႃးၶူမ်။ ၵွပ်ႈဢီႈသင် ၵွပ်ႈပိူဝ်ႈဝႃႈ လႆႈလူင်းဢလၢင်းဝႆႉ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးႁၢင်ႈလီလႅပ်ႈလဝ်း ၸႂ်ႉလႆႈ ၸၢမ်းလႆႈ မိူဝ်ႈတိုၵ်ႉပဵၼ်ၵူၼ်းယူႇၵႃႈၼၼ်ႉၵူၺ်း။ ၵူၺ်းၼႃႇဝႃႈ တၢင်းၵျၢမ်ႇမႃႇၶတ်းၸႂ် ပရိယတ်ႉတိသႃႇသၼႃႇ ၸႂ်ႉပိင်ႇၺႃႇၺၢၼ်ႇ ၼပ်ႉယမ်ၵူဝ်းၵႂၢႆႇ ပတိသႃႇသၼႃႇ မၼ်းၸိုဝ်ႈၸႂ်ႈ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းယဝ်ႉ။ ႁဵတ်းႁႂ်ႈႁဝ်းလႆႈႁဵတ်းႁၢင်ႈသၢင်ႈပွင် ၵိလေႇၵႄႈၶႆမူၼ်ႉမႄးယဝ်ႉ။ ႁဝ်းတေႁူပ်ႉထူပ်းတၢင်းတဵတ်ႈယဵၼ်ပၢၼ်ၵူၼ်း ပၢႆဢမ်ႇပေႃးလွင်ႈသလိူၼ်းမူၼ်ႈပျေႃႇ လႆႈၵျေႃႇတၢင်းမိူင်းၵူၼ်းလႄႈမိူင်းၽီ ၽွၼ်းလီၼႆႉ ၸႂ်ႉၸၢမ်းလႆႈၵူႈၸၢတ်ႈၵူႈပၢၼ်။ ယႃႇပေလိုမ်းၶႃႈ ၸၵ်းဢဝ်လုၵ်ႈၸုင်ဢဝ်လၢၼ် လႆႈပွင်ၵၢၼ်လီ ၵွင်မူးၵုသူဝ်ႇ ၼႂ်းလိူၼ်သီႇမူၼ်း။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈဝၢၼ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်း ဢၼ်ၼႆႉၶႃႈ တၢင်းမိူင်းပၢဝ်ႉ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင်လၵ်းတႅင်ႇဢေႃႈ မိူဝ်ႈလဵဝ် သႅင်ႇၸိၼ်းၸႅင်ႇၸေး ပိူၼ်ႈသုတ်းၶၢႆႉ သုတ်းၶၢႆႉမႃးပိုတ်ႇၽုၺ်ႇ ယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူႈ ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇလႆႈတီႈၼၼ်ႈ။ တၢင်းမုင်ႈပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူးၶႃႈ တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇလႆႈတီႈၼၼ်ႈ။ ပေႃးၼႂ်းဝဵင်းဝဵင်းႁႅင်ၵေႃႈ မႃးပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်ႇဢဵင်းၽိမ်း ၼႆၶႃႈယဝ်ႉ။ မိူဝ်ႈလဵဝ် ပိူၼ်ႈလၢႆႈၸိုဝ်ႈပိူၼ်ႈၼေႃႈ တီႈၼွင်ႉၼၢင်းပေႇၶႃႈ ယူႇတီႈၵဝ်ႇၼၼ်ႉၼႃႇ။ ၵူၺ်းၼႃႇ ပိူၼ်ႈလၢႆႈၸိုဝ်ႈသႅင်ႇပိူၼ်ႈ ပီႈၼွင်ႉႁဝ်းၶႃႈ ၸပ်းၵၼ်တင်းသႅင်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် တီႈႁိမ်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇၼၼ်ႉၶႃႈ ပီႈၼွင်ႉတၢင်းဝဵင်းႁႅင်ၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်ၸဵတ်ႉၽြႃးၼရေးသူၼ်းမႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင် ပုၵ်ႈၸေႃႇလႆႈတီႈၼၼ်ႈ။ ၶိုၼ်ႈၵႂႃႇပႃႈၼိူဝ် ယူႇတီႈသုမ်ႉဢွၼ်ႇဢွၼ်ႇ ၽၢႆႇသၢႆႉမိုဝ်းႁဝ်းၼၼ်ႉၶႃႈဢေႃႈ။ ၸူမ်းတႄႉတႄႉၶႃႈ။ ၶၢဝ်းၶိင်ႇႁႅင်း ၽိူဝ်ႇမႆႉပိဝ် လႆႈထွမ်ႇယိၼ်းၵႂၢမ်းၼင်ႇၼႆၵေႃႈ ပဵၼ်ပုၼ်ႈၽွၼ်းလီ တႃႇဢေႃးၸႃႇဢႃႇႁႃႇရ တၢင်းႁူတၢင်းတႃ ပီႈၼွင်ႉတႆး ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ၸိူဝ်းၸႃႉတေလဵင်ႉ ၸဝ်ႈတီႈၸဝ်ႈတၢင်း မီးသွၵ်ႉၵျႃႇၶႃႈ။ ဝၼ်းသုၵ်းတီႈ 7 ဝၼ်းမိူဝ်ႈႁိုဝ်း ယဝ်ႉၵေႃႈ တၼင်းၼူၺ်ႇ ဝၼ်းတိတ်ႉတီႈ 9 ဢၼ်ၼႆႉ လဵင်ႉၸဝ်ႈတီႈၸဝ်ႈတၢင်း လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းၵေႃႈ ပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉလႆႈ ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇ ပဵၼ်ၸဝ်ႈၶွင်လႆႈ တၢင်းလၢၼ်ႉသွင်ၶႃႈ တီႈႁိူၼ်း မႄႈပႃႈဢူႈရႆႉ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းပွၵ်ႈတႃႁူး ဝၼ်းပုတ်ႉၼႆလႄႈ ယွၼ်ႉၽိတ်ႈမွၵ်ႇလၢတ်ႈပၼ်ၵူၼ်း ဝၼ်းပွၵ်ႈတႃႁူး ဝၼ်းပုတ်ႉၶႃႈ တေလႆႈၽႄပဵၼ်သွင်ၶိင်ႇၼေႃႈ။ ပေႃးၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၶိူဝ်းတႆးႁဝ်းပိူၼ်ႈႁွင်ႉဝႃႈ လႆႈၵိူတ်ႇပဵၼ်ၵူၼ်းပွၵ်ႈတႃႁူးၵၢင်ဝၼ်း သီလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ပိူၼ်ႈလႄႇၵၼ်ငိူင်ႉဝႄႈသီၶွင်ႇ ယဝ်ႉၵေႃႈ သီပိူၵ်ႇမၢၵ်ႇၸွၵ်း ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ် သီသွမ်ႇထဝ်ႈသွမ်ႇၼုမ်ႇ သီၶမ်းသီၵမ်ႇထဝ်ႈ သီၼမ်ႉထၢၼ်ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး လႄႇၵၼ်သုင်းသွင်ႇၸႂ် သီမုၼ်ထဝ်ႈမုၼ်ၼုမ်ႇ သီၵမ်ႇထဝ်ႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်သုင်းသွင်ႇၸႂ် သီၶၢဝ် သီလမ် သီၶဵဝ် သီလိူင်ၼုမ်ႇ ပွၵ်ႈတႃႁူးၵၢင်ဝၼ်း။ ပေႃးပဵၼ်ပွၵ်ႈတႃႁူးၵၢင်ၶိုၼ်းၼၼ်ႉ ၵိူတ်ႇၺႃးဝၼ်းပွၵ်ႈတႃႁူးဝၼ်းပုတ်ႉၵူၺ်းၼႃႇဝႃႈ ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၶွင်ဝၼ်းပွၵ်ႈတႃႁူးဝၼ်းပုတ်ႉ လႄႇၵၼ်ငိူင်ႉဝႄႈသီပိူၵ်ႇမၢၵ်ႇၸွၵ်းလႄႈသီၶမ်း ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈတႄႉ လႄႇၵၼ်သုင်းသွင်ႇၸႂ် သီလႅင် သီၼမ်ႉထၢၼ်ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေႁွမ်ပွင်းၼမ်လိူင်ႇၸွမ်းမႃးလႆႈ လႄႇၵၼ်သုင်းသွင်ႇၸႂ် သီလမ်သီ မုၼ်ထဝ်ႈမုၼ်ၼုမ်ႇ သီၼမ်ႉထၢၼ်ၼမ်ႉသၵျႃး တၢင်းမဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်းသွင်ႇၸႂ် သီၶွင်ႇ သီၵမ်ႇထဝ်ႈ သွမ်ႇထဝ်ႈသွမ်ႇၼုမ်ႇ ပွၵ်ႈတႃႁူးၵၢင်ၶိုၼ်းယႃႇႁူး။ ၵူၼ်းပွၵ်ႈတႃႁူးၵၢင်ၶိုၼ်းယႃႇႁူး သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇဝၼ်းသဝ် ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃးၼႃႈ ၺႃးၼႂ်းဝၼ်းပွၵ်ႈတႃႁူးၵၢင်ဝၼ်း ဝၼ်းပုတ်ႉၵၢင်ဝၼ်း။ ၵူၼ်းပွၵ်ႈတႃႁူးၵၢင်ဝၼ်း ပုတ်ႉၵၢင်ဝၼ်း လႄႇၵၼ်ၵႂႃႇသိုဝ်ႉၸူၵ်ႈလၢပ်ႈၺႃး ဝၼ်းတၼင်းလႃႇဝၼ်းၸၼ် ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ပွၵ်ႈတႃႁူးၵၢင်ၶိုၼ်းယႃႇႁူး ပဵၼ်တၢင်းၵျၢင်ႉလီၵမ်လီ ၼႂ်းၸဵတ်းလုၵ်ႈဝၼ်းပႅတ်ႇယႃႇႁူး ၶွင်ပီႈၼွင်ႉတႆး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇ တၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ တႃႇတီႈတေလႆႈ ၵူဝ်းၵႆႇၼပ်ႉယမ် ၵူဝ်းၵႆႇၶွင်တႄႉတႄႉ လႄႇလႂ်ပၢတ်ႈလႂ် ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇပုၵ်ႈၸေႃႇလႆႈ တီႈလဵဝ်ၵူၺ်းၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈ ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ။ ယဝ်ႉၵေႃႈ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇသၢမ်ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်းၶျူၼ်းဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝဵင်းလမ်းပၢင်းၼေႃႈ ပုၵ်ႈၸေႃႇၵူဝ်းၵႆႇလႆႈတီႈသႅင်ႇ မႄႈပႃႈမႃးလီ ယူႇတီႈတၢင်းၽႄသီၸုမ်းတၢင်းၼႂ်း ႁိမ်းၵဵတ်ႉၵႃးတႃႈလူတ်ႉမႄႈထႃႉ ႁိမ်းၸရွပ်ႈတီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပုင်ႇယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ပုၵ်ႈၸေႃႇၵူဝ်းၵႆႇလႆႈ တီႈၼူၼ်းထပူႇရီးၶႃႈဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်းၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆႉၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ဝုတ်ႉထုငိုၼ်း ၵူႈတီႈၵူႈတၢင်း တေလႆႈႁူမ်ႈႁွမ်းပွင်မႃး လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈယဝ်ႉ။ ၵူၺ်းၼႃႇဝႃႈ ၼႃႇမၸိုဝ်ႈသဵင် ၽတ်းႁေႃးမဵတ်ႉတႃႇမင်ႇၵလႃႇ ဢမ်ႇပႆႇၸေႉၸုင်ႇတဵမ်ထူၼ်ႈတင်းသဵင်ႈ ယႃႇပေၸႂ်လဵၵ်ႉၶေႃးၶူမ် ပႂ်ႉတႃထွမ်ႇယိၼ်းၵူႈမိူဝ်ႈၵူႈဝၼ်း သျႄးပၼ်ၵူႈမိူဝ်ႈၵူႈဝၼ်းၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉလႆႈ တီႈသႅင်ႇၵႅတ်းၶူၼ်ႁူဝ် ထွပ်ႉပႃႇပိူဝ်ႇ ယူႇၸပ်းၵၼ် ႁိမ်းၵၼ်တင်း သၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆးၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 6 ၼႂ်းလိူၼ်ႁူၺ်ႈထီႉ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 4 မႂ်ႇ ၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး တေလႆႈၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဝႆႈၽြႃး ႁပ်ႉၶၢမ်ႇတူင်ႉသုင်းသွင်ႇ ထၢပ်ႇထႅင်ႈပိၼ်ႇၸသီႇလႁႃႈပႃး ၵဵဝ်ႇၸႃး ထွမ်ႇလိၵ်ႈထွမ်ႇတြႃးၸွမ်းၵၼ် ဝၼ်းမိူဝ်ႈၽုၵ်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၵူႈမိူဝ်ႈလဵဝ် ပဵၼ်ပီၼၵႃးငူးယႂ်ႇဢေႃႈ။ ၸိူဝ်ႉၸၢတ်ႈၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်လႄႈ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်း သွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ပေႃးပဵၼ်တီႈၵျွင်း ၶွင်တႄႉတႄႉ ပုၵ်ႈၸေႃႇၵူဝ်းၵႂႆႇလႆႈ တီႈၵျွင်းဝတ်ႉၽြႃးသိင် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ တီႈၼၼ်ႈတီႈလဵဝ်ၶႃႈ။ ဢမ်ႇၼၼ် တေၵႂႃႇၽႂ်မႃးၽႂ် ၵႂႃႇၼႅတ်ႈမႃးၼႅတ်ႈၼႆၵေႃႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၸပ်းတၢင်းလူင်ၼႆႉၶႃႈ။ မိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူၵ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ မိူင်းၵိုင် လၢႆးၶႃႈ ပုၵ်ႈၸေႃႇလႆႈတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်းလႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၵူဝ်းၵႂႆႇ တီႈတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျွၵ်ႉ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ။ မၼ်းမူၺ်ႉ ဢမၢတ်ႈၽွင်းမိူင်း ဢမ်ႇလီတေၸႃႉဢွၵ်ႇတိုၵ်းဢွၵ်ႇယိုဝ်း တေလႆႈလူႉသုမ်းၶႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ပဵၼ်ဝၼ်းၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၵႅပ်ႉၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ တႄႇၼႃႈႁိူၼ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ သိုဝ်ႉၶွင်တီႈမၼ်းမီးၵႃႈၶၼ်တၢၼ်ႇၽူဝ်းယႂ်ႇလူင်ၵေႃႈ ပႆႇပဵၼ်ပုၼ်ႈၽွၼ်းလီ လီငိူင်ႉဝႄႈ တၢၼ်းတၢၼ်းယႃႈယႃႈ တႃႇႁဵတ်းႁႅၵ်ႈလႆႈ ၽုၵ်ႇသွမ်ႈဢဝ်ၵိင်ႇဢဝ်ၵၢၼ်ႈလႆႈလီယူႇဢေႃႈ။ ပဵၼ်ဝၼ်းမႁႃႇသရေႃးၵ ထၢႆႇထုတ်ႇဢဝ်ၼၢင်းႁၢင်ႈလီမႃးပႂ်ႉႁိူၼ်းပႂ်ႉယေး ပဵၼ်ဝၼ်းဢႃႇၼႃႇယႂ်ႇ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈယူႇၶႃႈ။ သိူဝ်ႈၶူၼ်မွၵ်ႇႁူဝ် ၵႅပ်ႉတိၼ် သၢႆၶူၼ်ႁူဝ် ၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉ လႆႈယူႇၶႃႈ။ ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင် ငိုၼ်းၶမ်းပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းထိုင် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈလႆႈယွၼ်းသူးတွင်းထိုင် ဢထိထၢၼ်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂႆႇတႆႈၵူမ်ႈၵွမ်ႈၼွမ်းဝႆႈ ၽႂ်ၸပ်းတဵၼ်းတႆႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဝႃႇၸႃႇမၼေႃးၵမ်ႇ တီႈမူတ်းတီႈသႂ် ၸႂ်တီႈၸႅတ်ႈၸႅင်ႈ တၢင်းလႅင်းပၢင်ႇ သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် မျႃႉထွၵ်ႈမျွၵ်ႈပၼ်ၵူႈပွၵ်ႈပွၵ်ႈ ၼင်ႇႁိုဝ်ပီႈၼွင်ႉတႆး တေလႆႈလီသေဢွၼ်တွၼ်းသေၵဝ်ႇ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ လႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးႁၵ်ႉၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးတူဝ်ႈတွၼ်းသေလႄႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယုမ်ႇလႃႇပီႈၸၢႆး လွင်ႈၼၢင်းၼႆႉ မၼ်းၸိုင်မႆႈ လုၵ်ႈတူဝ်ၼႆႉ ၵႂၢမ်းယဝ်ႉ သမ်ႉတေၶိုၼ်းဝိၼ်ဢွၵ်ႇပၢႆႈ ၵိုတ်းႁွႆႁွႆယူႇ သူႇပီႈၸၢႆးၶိုၼ်းပၢႆႈ ၸႂ်ၼွင်ႉလႆႈမႆႈ ၸွမ်းၵေႃႈ